မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 7 လိူၼ်ထူၼ်ႈထီႉ 8 ပီ 2026။ ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း သၢႆငၢႆငဝ်းလၢႆး ဝူင်ႈၵၢင်ရတ်ႉသျႃး လႄႈတင်း ယူႇၶရဵၼ်းၼႆႉၶႃႈဢေႃႈ။ ႁဝ်းမႃးထွမ်ႇတူၺ်းၶႃႈၼႃႈ ပဝ်ႉမၢႆ ယိူင်းဢၢၼ်းလူင် လွင်ႈတူင်ႉၼိုင်ယူႇၶရဵၼ်း ၼႂ်းပွၵ်ႈၵမ်းၼႆႉ မီးယိူင်းမၢႆသင်ၸိူင်ႉႁိုဝ်ၽွင်ႈ၊ ယဝ်ႉၵေႃႈ ရတ်ႉသျႃးလႆႈႁပ်ႉၽွၼ်းတုမ်ႉယွၼ်ႈၸိူင်ႉႁိုဝ်ၽွင်ႈ ၵဵဝ်ႇၵပ်းလူၺ်ႈလွင်ႈတူင်ႉၼိုင်ယူႇၶရဵၼ်း ၼႂ်းပွၵ်ႈၵမ်းၼႆႉ လႄႈၸိူဝ်းၼႆႉၼႆၶႃႈၼေႃႈ။ လွင်ႈတၢင်းတီႈဢၼ်ဝႃႈၸိူင်ႉၼႆတႄႉၵေႃႈ မၢင်ၸိူဝ်းၶႃႈၼေႃႈ ၵေႃႈတေမီးလွင်ႈဝူၼ်ႉ ယဝ်ႉၵေႃႈႁၼ်ထိုင်ဝႃႈ ယူႇၶရဵၼ်းၼႆႉ ဢမ်ႇၸၢင်ႈပိုတ်ႇတိုၵ်းမၢၵ်ႇလူင်ၶဝ်ႈရတ်ႉသျႃးယူႇၼႆ။ ၵူၺ်းၵႃႈဝႃႈ မိူဝ်ႈလဵဝ်တႄႉၵေႃႈ ဢမ်ႇၸႂ်ႈၸိူင်ႉၼၼ်ၶႃႈၼေႃႈ။ ပိုၼ်ႉတီႈရတ်ႉသျႃး ဢၼ်ယူႇယၢၼ်ၵႆၵၼ်တင်းလႅၼ်လိၼ်ၼႆႉၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈယဝ်ႉၼႆၶႃႈဢေႃႈ။ ယူႇတီႈ ၽူႈၼမ်းယူႇၶရဵၼ်းၶႃႈၼေႃႈ ၸႄႇလႅၼ်ႇသၵီႇၼႆႉ လၢတ်ႈဝႃႈ လၢႆးလႆႈဢၼ်လုၵ်ႉမႃးတီႈလွင်ႈသူင်ႇဢွၵ်ႇၼမ်ႉမၼ်းၶွင်ရတ်ႉသျႃးၼႆႉ ပဵၼ်ငိုၼ်းတိုၼ်းတင်းၼမ်တင်းလၢႆ ပဵၼ်ငိုၼ်းတိုၼ်းပိူင်လူင်မၼ်းယဝ်ႉ တီႈဢၼ်ဢဝ်မႃးၸႂ်ႉတိုဝ်း ႁဵတ်းသၢင်ႈမၢၵ်ႇမိုဝ်ႉၸိုၼ်းယၢမ်း ပေႃးယဝ်ႉၵေႃႈ ၵမ်ႉထႅမ် ဢဵၼ်ႁႅင်းဢၼ်ပိုတ်ႇပၢင်တိုၵ်းၸူးယူႇၶရဵၼ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈၼႆ လွင်ႈဢၼ်တီႈႁဵတ်းႁၢႆႉပႅတ်ႈပိုၼ်ႉတီႈႁဵတ်းဢွၵ်ႇလႄႈ လွင်ႈတေႃႉသူင်ႇၼမ်ႉမၼ်းၶွင်ရတ်ႉသျႃး ႁႂ်ႈမၼ်းပေႃးၵိုတ်းၵႂႃႇၼၼ်ႉၼႆ ပဵၼ်လွၵ်းလၢႆးတတ်းငိုၼ်းတိုၼ်း ပိူဝ်ႈတႃႇသၢင်ႈပၢင်တိုၵ်းၵမ်းသိုဝ်ႈၼၼ်ႉယဝ်ႉၼႆဢေႃႈ။ တၢင်းၾၢႆႇယူႇၶရဵၼ်းၼႆႉ မီးလွင်ႈတၢင်းယုမ်ႇယမ်ဝႃႈ လွင်ႈမိပ်ႇႁႂ်ႈဢဵၼ်ႁႅင်းၼေႃႈ လွင်ႈၵၢၼ်ထွင်ၼမ်ႉမၼ်း လႄႈ လွင်ႈသူင်ႇဢွၵ်ႇၼမ်ႉမၼ်းရတ်ႉသျႃး လူတ်းယွမ်းလူင်းၼႆၼႆႉ မၼ်းတေၸွႆႈၽိူမ်ႉၼမ်ႉၼၵ်း လႄႈ သၢင်ႈတိုဝ်ႉတၢင်း ႁႂ်ႈၵၢၼ်ဢုပ်ႇဢူဝ်းၾၢႆႇတၢင်းၽွင်းတၢင်ၼႆႉ တိူဝ်းၼမ်မႃး ပိူဝ်ႈတႃႇမိပ်ႇႁႂ်ႈရတ်ႉသျႃးၼႆႉ ၶဝ်ႈသူႇၸူး လွင်ႈငမ်းယဵၼ်ၶႃႈၼေႃႈ။ ဢဝ်လၢႆးတၢင်းဢုပ်ႇဢူဝ်းၵၼ်ႁေၵေႃႈ ႁႂ်ႈပဵၼ်မႃးလွင်ႈငမ်းယဵၼ်ၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းလွင်ႈတၢင်းလၢႆးႁူဝ်ယွႆႈ ယၢမ်းလွင်ႈပိုတ်ႇတိုၵ်း ၼႂ်းဝၼ်းထီႉ 6 ၵေႃႈ မိူဝ်ႈဝႃးၼႆႉၵူၺ်းၼႆၶႃႈ။ လႆႈႁူႉဝႃႈ လွင်ႈတူင်ႉၼိုင်ၼႂ်းပွၵ်ႈၵမ်းၼႆႉၼႆႉၼႃႇ မၼ်းလိုၵ်ႉၶဝ်ႈၵႂႃႇၼႂ်းလိၼ်မိူင်းရတ်ႉသျႃး ၸိူင်ႉၼႆဢေႃႈ။ ယူႇၶရဵၼ်းၶဝ်ၼၼ်ႉၼႆၵေႃႈ လႆႈပိုတ်ႇတိုၵ်းသႂ်ႇပဝ်ႉမၢႆဢၼ်လမ်ႇလွင်ႈ မိူၼ်ၸိူင်ႉၼင်ႇ ႁူင်းထွင်ၼမ်ႉမၼ်း ဢၼ်မီးဝႆႉယူႇတီႈ တၢင်းပွတ်းတွၼ်ႈ ပၢတ်ႉသ်ၶေႃးတူဝ်းသတၢၼ်ႇၼႆဢေႃႈ။ ၼႆၵေႃႈ ဢၼ်ပဵၼ်တရူၼ်းၼႆႉၼႃႇ တရူၼ်းၶွင်ယူႇၶရဵၼ်းၼႆႉၶႃႈ ၶဝ်ႈၵႂႃႇပိုတ်ႇတိုၵ်းသႂ်ႇ ပိုၼ်ႉတီႈတီႈၼႆႈ ဢၼ်ႁၢင်ႇၵႆၵၼ်တင်းလႅၼ်လိၼ်ၼႆႉ မွၵ်ႈ 1300 ၵီႇလူဝ်ႇမႅတ်ႉၼႆၶႃႈ။ ၼႆၵေႃႈ ႁဵတ်းႁႂ်ႈရတ်ႉသျႃးၶဝ်ၼႆႉ လႆႈႁပ်ႉၽွၼ်းတုမ်ႉယွၼ်ႈယူႇ တင်းၼမ်တင်းလၢႆ ၸိူင်ႉၼႆၶႃႈၼေႃႈ။ ဢမ်ႇဝႃႈတေပဵၼ် ပိုၼ်ႉတီႈဢၼ်ထွင် လႄႈ ပိုၼ်ႉတီႈဢၼ်ႁဵတ်းၼမ်ႉမၼ်း လႄႈ ၸိူင်ႉၼႆ။ ပေႃးဝႃႈႁဝ်းၶႃႈမႃးတူၺ်းတၢင်းၵႆမၼ်း 1300 ၵီႇလူဝ်ႇမႅတ်ႉၼႆႉ ဢမ်ႇသွၼ်ႇဝႃႈၸမ်ၶႃႈၼေႃႈ၊ တေလႆႈဝႃႈၵႆတႄႉတႄႉၼႆၶႃႈၼႃႇ။ ပီႈၼွင်ႉၶႃႈ ဝူၼ်ႉတူၺ်းၶႃႈလေႃႇ၊ ၶၢဝ်းတၢင်း 100 ၵီႇလူဝ်ႇမႅတ်ႉပၢႆၵူၺ်းၼႆႉ ပေႃးဝႃႈႁဝ်းၶႃႈႁေႃႈၵႃးယူဝ်းယူဝ်းၼႆႉ ၸႂ်ႉၶၢဝ်းယၢမ်းပဵၼ် 3-4 ၸူဝ်ႈမူင်းဢႃႈ။ ဢၼ်ၼႆႉ တၢင်းၵႆမၼ်းၼႆႉ 1300 ၵီႇလူဝ်ႇမႅတ်ႉၼႆၼေႃႈ။ ၵမ်းၼႆႉ မႃးထႅင်ႈတွၼ်ႈထီႉသွင်ၶႃႈ၊ ႁူင်းထွင်ၼမ်ႉမၼ်း ဢၼ်မီးဝႆႉယူႇတီႈ ယႃႇရူဝ်ႇသလၢပ်ႉၼႆၼေႃႈ၊ ပေႃးၶႃႈဢွၵ်ႇသဵင်ၽိတ်းၶႂၢင်းမၼ်းဢိတ်းၼႃႇ။ ဢၼ်ၼႆႉ ယူႇႁၢင်ႇၵႆၵၼ်တင်းလႅၼ်လိၼ်ယူႇၶရဵၼ်းၼႆႉ မွၵ်ႈ 700 ၵီႇလူဝ်ႇမႅတ်ႉၶႃႈ။ ဢၼ်ၼႆႉၵေႃႈ ၺႃးပိုတ်ႇတိုၵ်းထိုင်တီႈၾႆးလုၵ်ႉမႆႈၼႆဢေႃႈ။ ၵမ်းၼႆႉ မႃးထႅင်ႈတွၼ်ႈၼိုင်ႈၶႃႈ။ ဢၼ်ၼႆႉသမ်ႉပဵၼ်တီႈႁိူဝ်းငဝ်းၼႆဝႃႇ လႄႈတင်းႁိူဝ်းသၢႆထတ်း ၼႂ်းပၢင်ႇလၢႆႇလမ်။ တၢင်းၾၢႆႇယူႇၶရဵၼ်းၶဝ်ၼႆႉ လႆႈသူင်ႇတရူၼ်း လႄႈတင်းမၢၵ်ႇၼႆႉ ပိုတ်ႇတိုၵ်းသႂ်ႇႁိူဝ်းသၢႆၵူတ်ႇထတ်း တင်းႁိူဝ်းသွင်လမ်း လႄႈ ႁိူဝ်းတၢင်ႇၼမ်ႉမၼ်းၼေႃႈ ၶွင်တီႈဢၼ်ရတ်ႉသျႃးၶဝ်ၸႂ်ႉတိုဝ်း တေႃႉသူင်ႇၼမ်ႉမၼ်းၼႆႉ တေႃႉသူင်ႇၼမ်ႉမၼ်း ငိူင်ႉလွင်ႈတီႈဢၼ်ပိူၼ်ႈ ယၢင်ႇၵေႃႈ ၶႂၢမ်းသပိတ်ႉတေႃႇ ၸိူင်ႉၼႆၼႆႉ ဢၼ်ၼႆႉၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈ ႁဵတ်းၸိူင်ႉၼႆ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၽွၼ်းတုမ်ႉယွၼ်ႈတေႃႇ ႁူင်းၵၢၼ်ႁူင်းငၢၼ်း လႄႈ ႁႅင်းထၢတ်ႈၶွင်ရတ်ႉသျႃး မီးၸိူင်ႉႁိုဝ်ၽွင်ႈ။ တၢင်းၾၢႆႇယူႇၶရဵၼ်းၼႆႉ လၢတ်ႈဝႃႈ လွင်ႈတီႈဢၼ်ယူႇၶရဵၼ်းၶဝ် ပိုတ်ႇတိုၵ်းသႂ်ႇႁူင်းထွင်ၼမ်ႉမၼ်း ယူႇၶိုၵ်ႉၶိုၵ်ႉယွႆႈယွႆႈ တင်ႈတႄႇႁူဝ်ပီပူၼ်ႉမႃးၼႆႉၼႆ မီးၽွၼ်းတုမ်ႉယွၼ်ႈတေႃႇႁူင်းထွင်ၼမ်ႉမၼ်းၶွင်ရတ်ႉသျႃးၼႆႉ တေလႆႈဝႃႈ ၼမ်ႉၵတ်ႉဢၼ်ႁဵတ်းဢွၵ်ႇၼႆႉ လူတ်းယွမ်းၵႂႃႇမွၵ်ႈ 10% ၶႃႈၼႃႇ။ ထိုင်တီႈမၢင်ၶွမ်ႇပၼီႇၼႆႉၼႆ လႆႈသင်ႇပိၵ်ႉဝေႃႇၼမ်ႉမၼ်း လႄႈ လူတ်းယွမ်းလွင်ႈႁဵတ်းဢွၵ်ႇၸူဝ်ႈၶၢဝ်းၼႆဢေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်း လွင်ႈၶၢတ်ႇ ၼမ်ႉမၼ်းၼႂ်းမိူင်းၼေႃႈ ရတ်ႉသျႃးၼႆႉ လႆႈပိုၼ်ၽၢဝ်ႇ ၵိုတ်းလွင်ႈသူင်ႇဢွၵ်ႇၼမ်ႉမၼ်းပႅၼ်ႇသိၼ်း ၸူဝ်ႈၶၢဝ်း ၼႂ်းမၢင်မိူဝ်ႈမၢင်တွၼ်ႈ ပိူဝ်ႈတႃႇဢဝ်ၼမ်ႉမၼ်းတီႈဢၼ်မီးၼၼ်ႉ ဢဝ်ဝႆႉၸႂ်ႉၶိုၼ်းၼႂ်းမိူင်းလႄႈ ဢဝ်ပၼ်တပ်ႉသိုၵ်းၸႂ်ႉၼႆၼေႃႈ တပ်ႉသိုၵ်းဢၼ်ယူႇဝႆႉတီႈၼႃႈသိုၵ်းၸိူင်ႉၼႆ။ ၵမ်းၼႆႉ ႁဝ်းမႃးတူၺ်းငိုၼ်းတိုၼ်းၵမ်းၼႆႉ လၢႆးလႆႈ ဢၼ်လုၵ်ႉမႃးတီႈႁႅင်းထၢတ်ႈၶွင်ရတ်ႉသျႃးၼေႃႈ တီႈဢၼ်မၼ်းလူတ်းယွမ်းလူင်းၶႃႈ။ ၵမ်းၼႆႉ ၵႃႈၸႂ်ႉၸၢႆႇပၢင်တိုၵ်းၼႆႉၵေႃႈ သုင်ၶိုၼ်ႈ ႁဵတ်းၸိူင်ႉၼႆႁေလႄႈၵေႃႈ ႁဵတ်းႁႂ်ႈလူင်ပွင်ၸိုင်ႈရတ်ႉသျႃးၼႆႉ ႁူပ်ႉထူပ်းၺႃးလွင်ႈၶဵင်ႇတႃႉ ငိုၼ်းတိုၼ်းလူတ်းယွမ်းယူႇ ၶိုၵ်ႉၶိုၵ်ႉယႂ်ႇယႂ်ႇၼႆၼၼ်ႉယဝ်ႉၶႃႈ။ ၵမ်းၼႆႉ ႁဝ်းမႃးတူၺ်း သၢႆငၢႆငဝ်းလၢႆး လိုၼ်းသုတ်း တေႃႇထိုင်မိူဝ်ႈၶမ်ႈဝႃးၼႆႉ ပဵၼ်ႁိုဝ်ၽွင်ႈ တၢင်းၾၢႆႇရတ်ႉသျႃးၼႆႉၵေႃႈ လႆႈတွပ်ႇၶိုၼ်းၼႃႇ ၵမ်းၼႆႉ ဢၼ်ၼႆႉၵေႃႈ ယိုဝ်းမၢၵ်ႇလူင်လႄႈ တရူၼ်းၼႆႉ ၶဝ်ႈသႂ်ႇဝဵင်းလူင်ၶဵပ်ႉ လႄႈ မိူင်းဢၼ်လမ်ႇလွင်ႈၶွင်ယူႇၶရဵၼ်းၼႆႉ ၼင်ႇႁၢဝ်ႈႁႅင်းၶႃႈ။ တၢင်းၾၢႆႇယူႇၶရဵၼ်းၼႆႉၵေႃႈ ႁိပ်ႈၼႅတ်ႈယွၼ်းၶိူင်ႈႁႄႉၵင်ႈၽေးတၢင်းၵၢင်ႁၢဝ် လွင်ႈလူႉလွင်ႈသုမ်း ဢၼ်ထုၵ်ႇၺႃးရတ်ႉသျႃးၶဝ်ပိုတ်းတိုၵ်းၼႆႉၼႆ ၵေႃႈႁဵတ်းႁႂ်ႈဢၼ်ပဵၼ်ၽူႈၼမ်းယူႇၶရဵၼ်းၶႃႈၼေႃႈ ဢွၵ်ႇမႃးတုၵ်းယွၼ်းႁႂ်ႈဢမေႇရိၵၢၼ်ႇ လႄႈတင်းမိူင်းဢူၺ်းလီၵုၼ်ယူးရူပ်ႉၶႃႈ မိူင်းဝၼ်းတူၵ်းၶႃႈၼေႃႈ ႁိပ်ႈၼႅတ်ႈသူင်ႇမွပ်ႈပၼ် မၢၵ်ႇလႄႈၶိူင်ႈႁႄႉၵင်ႈတၢင်းၵၢင်ႁၢဝ် ၽိူမ်ႉထႅင်ႈၼႆၼေႃႈ ပိူဝ်ႈတႃႇႁႄႉၵင်ႈမိူင်းလႄႈ ႁႄႉၵင်ႈ ၵူဝ်ႇတွင်ႇ ဢၼ်ဝႆႉၵုၼ်ႇၵႃႉတၢင်းၶၢႆဝႃႈ ပႃးၸဵမ်လွင်ႈႁူမ်ႇလူမ်ႈ ၵူၼ်းမိူင်းၼႂ်းမိူင်းလႄႈ ၸိူဝ်းၼႆႉၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝေႃးၾေႃႇရမ်ႇ တၢင်ႇဝႆႉၼႆၶႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ။ ပေႃးႁဝ်းမႃးတူၺ်း သၢႆငၢႆငဝ်းလၢႆးမိူဝ်ႈလဵဝ်ၼႆႉ မိူၼ်ႁၢင်ႈဝႃႈ တိူဝ်းႁႅင်းမႃး ႁႅင်းမႃး ႁဵတ်းၼႆၼေႃႈ ၸွင်ႇဝႃႈၼၼ်ၶႃႈ။ ပေႃးဝႃႈမႃးတူၺ်း မိူဝ်ႈၵူႈပွၵ်ႈၵူႈပွၵ်ႈၼႆႉၶႃႈၼႃႇ မိူဝ်ႈဝႃႈဢမ်ႇပႆႇမီးပၢင်တိုၵ်းၼႆႉၶႃႈၼေႃႈ မိူင်းရတ်ႉသျႃးၼႆႉ ပဵၼ်မိူင်းတီႈဢၼ်သူင်ႇဢွၵ်ႇ ပိူၼ်ႈႁွင်ႉဝႃႈ ၼမ်ႉမၼ်းၼေႃႈ ၸွင်ႇမႅၼ်ႈၶႃႈ ၼမ်ႉမၼ်းဝႃႈ ၵႃႉသ်ဝႃႈသင်ဝႃႈ ၸိူဝ်းၼႆႉၼေႃႈ ၵႃႉၶၢႆသူႇၸူးလၢႆလၢႆမိူင်း ႁဵတ်းၸိူင်ႉၼႆ မိူၼ်ၸိူင်ႉဝႃႈ သူင်ႇၵႂႃႇၸူးၵုၼ်ယူးရူပ်ႉလႆႈ ႁဵတ်းၼႆၼႃႇ။ မိူၼ်ၼင်ႇမိူင်းယူႇၶရဵၼ်းၼႆႉၵေႃႈ တေလႆႈဝႃႈပဵၼ်မိူင်းတီႈဢၼ်ဢွၵ်ႇၶဝ်ႈၸုင်ႇလႄႈ ၸိူင်ႉၼႆၼေႃႈ တင်းၼမ်တင်းလၢႆ။ မိူဝ်ႈၵွၼ်ႇၼႆႉတႄႉၵေႃႈ ၸၢင်ႈသူင်ႇဢွၵ်ႇၵႂႃႇ ၶၢႆဝႃႈသင်ဝႃႈ ႁဵတ်းၸိူင်ႉၼႆလႆႈတင်းၼမ်ဢေႃႈ။ မိူၼ်ၸိူင်ႉဝႃႈ သူင်ႇၵႂႃႇတၢင်းၵုၼ်ယူးရူပ်ႉဝႃႈသင်ဝႃႈ ႁဵတ်းၼႆၼေႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉ ဢိင်ၼိူဝ်ပဵၼ်ပၢင်တိုၵ်းႁေၵေႃႈ လွင်ႈသူင်ႇဢွၵ်ႇၸိူဝ်းၼႆႉ မၼ်းၵေႃႈဢမ်ႇပေႃးၸၢင်ႈႁဵတ်းလႆႈတဵမ်ထူၼ်ႈ မိူၼ်ၸိူင်ႉၼင်ႇမိူဝ်ႈဢမ်ႇပႆႇပဵၼ်ပၢင်တိုၵ်းႁေၼႆ ၵေႃႈႁဵတ်းႁႂ်ႈၶၼ်ၵူၼ်ႇ မၢင်တီႈမၢင်တွၼ်ႈ ဢၼ်ၵမ်ႈၼမ်တီႈဢၼ်ပိူၼ်ႈၵိၼ်ၶဝ်ႈၼူမ်ပင်းၼႆၼၼ်ႉၶႃႈ ဢၼ်ပိူၼ်ႈဢဝ်ၶဝ်ႈၸုင်ႇမႃးႁဵတ်းၼႆႉ မၼ်းၵေႃႈၵႃႈၼႃႇၼေႃႈ။ မိူၼ်ၸိူင်ႉဝႃႈ ၶၼ်ၼမ်ႉမၼ်း ၶၼ်ၵႅတ်ႉသ်ဝႃႈ ဝႃႈၸိူင်ႉၼႆၵေႃႈၵႃႈမႃးၼႆ။ ပၢင်တိုၵ်းၼႆႉ ဢမ်ႇဝႃႈပဵၼ်တီႈလႂ်ၵေႃႈယဝ်ႉၶႃႈၼေႃႈ ပီႈၼွင်ႉႁဝ်းၼေႃႈ မၼ်းၵေႃႈမီးၽွၼ်းတုမ်ႉယွၼ်ႈ ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ မႂ်ႇသုင်ၶႃႈ။